မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်မၢတ်ႉၶျ် ပီၶရိတ်ႉ 2025 ပီတႆး 2119 ၼီႈ လိူၼ်သီႇလပ်း ဝၼ်းသုၵ်း ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ဢိင်ႇသၼ်ႇယွၼ်ႉထိုင် ၼႂ်းမိူင်းတႆး မိူင်းမၢၼ်ႈ မိူင်းထႆး မီးလွင်ႈလူႉၵွႆၼမ်။ ၵူၼ်းၼမ်ႉၽၵ်းၵႃႈ ၵေႃႉၼိုင်ႈ ယဵပ်ႇၺႃးမၢၵ်ႇ တိၼ်ပုတ်း မၢတ်ႇၸဵပ်းႁႅင်း။ ပျီႇတူႉၸိတ်ႉ PNO ၵဵပ်းၶွၼ်ႇ တီႈတႃႈႁိူဝ်း ၼႂ်းထုင်ႉၸၢမ်ၵႃး ၸႂ်ႉၵူၼ်းဝၢၼ်ႈ သူင်ႇႁေႃၶဝ်ႈထႅင်ႈ။ ႁူဝ်ၼႃႈသိုၵ်းမၢၼ်ႈ လၢတ်ႈဝႃႈ တေသိုပ်ႇၸတ်းပၢင်တိုၵ်းၵႂႃႇထႅင်ႈ။ ဢိၵ်ႇပႃး ၶၢဝ်ႇဢၼ်လီသူၼ်ၸႂ် တင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ပွင်ႇၵႂၢမ်းလွင်ႈ လွၵ်းလၢႆးသၢင်ႈတူင်ႇဝူင်းၵူၼ်း community building ၼႆၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ် ႁၢႆးငၢၼ်းၶၢဝ်ႇငၢဝ်းၵႂႃႇၶႃႈဢေႃႈ။ ၼႂ်းဝၼ်းထီႉ 28 လိူၼ်ထူၼ်ႈ 3 ယၢမ်းဝၢႆးဝၼ်း မွၵ်ႈ 1 မူင်းၼႆႉ ဢိင်ႇသၼ်ႇ ၽႅၼ်ႇလိၼ်ဝႆ တူင်ႉၼိုင်ၵႂႃႇ တီႈၼႂ်းမိူင်းတႆး မိူင်းမၢၼ်ႈ ပတ်းပိုၼ်ႉ ဢိၵ်ႇပႃး ၼႂ်းမိူင်းထႆး လႄႈ လႅၼ်လိၼ်မိူင်းတႆး မိူင်းၶႄႇ ၸဵမ်ၸိူဝ်းၼႆႉ ႁၢဝ်ႈႁႅင်း။ ၸဝ်ႈႁူမ်ႈမေႃၾၢႆႇလမ်းၶၢတ်ႈဢိင်ႇသၼ်ႇ ပိုၼ်ၽၢဝ်ႇႁၢႆးငၢၼ်းဝႆႉဝႃႈ ယၢမ်းၵၢင်ဝၼ်း မွၵ်ႈ 1 မူင်းၼႆႉ ဢိင်ႇသၼ်ႇႁႅင်း 7.7 မႅၵ်ႉၼီႇၸုတ်ႉ ပၢင်းငဝ်ႈတီႈၼႂ်းတိူင်းၸႄႈၵႅင်းသေ တူင်ႉၼိုင်ၵႂႃႇ ယွၼ်ႉထိုင်ၼႂ်းမိူင်းတႆး လၢႆလၢႆၸႄႈဝဵင်းလႄႈ တိူင်းမၼ်းတလေး တိူင်းပႃႇၵိူဝ် တိူင်းယၢင်ႇၵုင်ႈ ဢိၵ်ႇပႃးထႅင်ႈ လၢႆလၢႆတီႈ။ ၼႂ်းမိူင်းတႆး လၢႆၸႄႈဝဵင်းၼႆႉၵေႃႈ ႁိူၼ်းတိုၵ်းသုင် ဝတ်ႉၵျွင်း ၵွင်းမူး ႁူင်းႁႅမ်း ႁူင်းႁဵၼ်း ၶူဝ်လႄႈ သဵၼ်ႈတၢင်းတင်းၼမ်ၵေႃႈ ၵူၼ်ႇပင်းလူႉၵွႆ။ မိူၼ်ၼင်ႇ ဝၢင်းႁူဝ်ႉႁေႃၵဝ်ႇ တီႈဝဵင်းလိူဝ်ႇ ၶူင်ႁိူဝ်းမိၼ် ၸၼ်ႉၸွမ်လႄႈ ႁူင်းႁဵၼ်း ၼႂ်းဝဵင်းလိူဝ်ႇၼႆႉၵေႃႈ မီးလွင်ႈၵူၼ်ႇပင်း။ ၶူဝ်လူင်ၸႄႈၵႅင်းဢၢင်းဝႃႉလႄႈ ဝတ်ႉၵျွင်း ၵွင်းမူးၵဝ်ႇၵႄႇ ၸိူဝ်းၼႆႉၵေႃႈ ၵူၼ်ႇပင်းလူႉၵွႆတင်းၼမ်။ တီႈဝဵင်းလူင်ၼေႇပျီႇတေႃႇၼႆႉၵေႃႈ ၵၢတ်ႇလူင် ႁိူၼ်းတိုၵ်း ႁူင်းႁႅမ်းလႄႈ သဵၼ်ႈတၢင်းၸိူဝ်းၼႆႉ လူႉၵွႆၵူၼ်ႇပင်းဝႆႉတင်းၼမ်ဝႃႈၼႆ။ လိူဝ်သေၼၼ်ႉ တီႈဝဵင်းလူင်ၵုင်းထဵပ်ႈ ၵဵင်းမႂ်ႇလႄႈ လၢႆလၢႆဝဵင်း ၼႂ်းမိူင်းထႆးၼႆႉၵေႃႈ တုမ်ႉယွၼ်ႈၵႂႃႇႁၢဝ်ႈႁႅင်း။ ႁိူၼ်းတိုၵ်း ဢၼ်တိုၵ်ႉၵေႃႇသၢင်ႈယူႇ ၼႂ်းဝဵင်းလူင်ၵုင်းထဵပ်ႈ ၵူၼ်ႇပင်းတဵင်ႈ မီးၵူၼ်းမၢတ်ႇၸဵပ်းလူႉတၢႆၼမ် ႁူဝ်ၼပ်ႉတႄႉတေႃႇတႄႉ ပႆႇလႆႈႁူႉၸွမ်း။ ပူၼ်ႉမႃး ဝၼ်းထီႉ 26 လိူၼ်ထူၼ်ႈ 3 ယၢမ်းၵၢင်ဝၼ်း ထဝ်ႈၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇ ႁိမ်းၸမ်တပ်ႉသိုၵ်းမၢၼ်ႈၵဝ်ႇသေ တိၼ်ၾၢႆႇၶႂႃ ပုတ်းၵႂႃႇ မၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ ထဝ်ႈၸၢႆးၵေႃႉၼၼ်ႉ ပဵၼ် ဢူးၵေႃႇၸႃးသျၢင်း ဢႃႇယု 63 ပီ ယူႇပွၵ်ႉ 2 ထုင်ႉၼမ်ႉၽၵ်းၵႃႇ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ။ ၼႂ်းဝၼ်းပုတ်ႉၼၼ်ႉ မၼ်းၸၢႆးၵႂႃႇယဵပ်ႇၺႃးမၢၵ်ႇ တီႈႁိမ်းတပ်ႉပၢင်သဝ်းၵဝ်ႇ သိုၵ်းမၢၼ်ႈ ၶလယ 45 သေ ထိုင်တီႈမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ တီႈထုင်ႉၼမ်ႉၽၵ်းၵႃႇၼႆႉ ပၢင်တိုၵ်းသိုၵ်းသိူဝ် ယဵၼ်ဝႆႉသေတႃႉ ၵူၼ်းမိူင်းၸိူဝ်းၵႂႃႇႁႃ ၽၵ်းယွတ်ႈၽၵ်းၶဵဝ် ၼႂ်းသူၼ်ၼႂ်းႁႆႈသေ ၵႆႉယဵပ်ႇၺႃးမၢၵ်ႇ လႆႈမၢတ်ႇၸဵပ်းလၢႆလၢႆၵေႃႉဝႃႈၼႆ။ မိူဝ်ႈၼႆႉ ၼႂ်းဝၼ်းထီႉ 27 ဝၼ်းၽတ်းၼၼ်ႉ ၵူၼ်းႁဵတ်းၵၢၼ်ၵေႃႇသၢင်ႈ ႁိမ်းၼွင်ၼမ်ႉ တီႈၵၢင်ဝဵင်းလွႆၶွင် မိူင်းယၢင်းလႅင် ယဵပ်ႇၺႃးမၢၵ်ႇသေ တိၼ်ပုတ်းမၢတ်ႇၸဵပ်းႁႅင်း လႆႈႁၢမ်သူင်ႇယူတ်းယႃဝႆႉဝႃႈၼႆ။ ၵူၼ်းၵေႃႉၼၼ်ႉ ပဵၼ် ၵူဝ်ႇၵျေႃႇတူႇ ဢႃႇယု 27 ပီ ပဵၼ်ၵူၼ်းႁဵတ်းၵၢၼ်ၵေႃႇသၢင်ႈ ပယႅၼ်ႇ ႁိမ်းၼွင်ၼမ်ႉသေ ယဵပ်ႇၺႃးမၢၵ်ႇ ထိုင်တီႈမၢတ်ႇၸဵပ်းႁၢဝ်ႈႁႅင်းဝႃႈၼႆ။ သိုၵ်းမၢၼ်ႈယိုတ်းမိူင်းၼႆႉ ၵႆႉဢဝ်ၶိူင်ႈမိၼ် တိုၵ်းပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းၸၢဝ်းၶိူဝ်း ၸုမ်းလုၵ်ႉၽိုၼ်ႉၶဝ်ၵုမ်းၵမ် ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆၼမ်။ ၼႂ်းလိူၼ်မၢတ်ႉၶျ် လိူၼ်ထူၼ်ႈ 3 ၼႆႉၵူၺ်း ၵူၼ်းမိူင်းလူႉတၢႆ ယွၼ်ႉၶိူင်ႈမိၼ်သိုၵ်းမၢၼ်ႈၼႆႉ မီးၵႂႃႇ 100 ပၢႆယဝ်ႉ။ ၵူၼ်းမိူင်းၸိူဝ်းၺႃးၸၢၵ်ႇမၢၵ်ႇၶိူင်ႈမိၼ်သိုၵ်းမၢၼ်ႈသေ လူႉတၢႆၵႂႃႇၼၼ်ႉ ၼႂ်းမိူင်းတႆး မီးယူႇမွၵ်ႈ 50 ပၢႆ၊ ၼႂ်းတိူင်းမၼ်းတလေး 40 လႄႈ ၼႂ်းတိူင်းၸႄႈၵႅင်း မွၵ်ႈပႅတ်ႇၵေႃႉ။ ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ သိုၵ်းမၢၼ်ႈသုမ်းဝႆႉၼႃႈတီႈတင်းၼမ် ထိုင်တီႈဢဝ်ၶိူင်ႈမိၼ်ပွႆႇမၢၵ်ႇမႃးႁၢဝ်ႈႁႅင်း။ ၾၢႆႇၼိုင်ႈၼႆႉၵေႃႈ သိုၵ်းမၢၼ်ႈတေဝူၼ်ႉဝႃႈ ၵူၼ်းပိုၼ်ႉတီႈၸွႆႈထႅမ်ပၼ်ၸုမ်းလုၵ်ႉၽိုၼ်ႉၼႆသေ တီႈဢမ်ႇပဵၼ်ပၢင်တိုၵ်းၼႆႉၵေႃႈ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇ ႁဵတ်းႁႂ်ႈၵူၼ်းမိူင်းမီးၸႂ်ၵူဝ်ႁႄၼႆ ၽူႈထတ်းသၢင်ၵၢၼ်မိူင်းၵေႃႉၼိုင်ႈ လၢတ်ႈဝႆႉၼင်ႇၼႆ။ ၼႂ်းဝၼ်းထီႉ 26 ပူၼ်ႉမႃးၼႆႉၵူၺ်း ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၼႂ်းၸႄႈဝဵင်းၼွင်ၶဵဝ် ၵူၼ်းမိူင်းတၢႆတင်းတီႈသီႇၵေႃႉ မၢတ်ႇၸဵပ်းသီႇၵေႃႉ။ ၵူၼ်းမိူင်းဢၼ်ၺႃးၸၢၵ်ႇမၢၵ်ႇသေ လူႉတၢႆၼၼ်ႉ ပဵၼ်ၵူၼ်းၸၢႆးသွင်ၵေႃႉလႄႈ ၵူၼ်းယိင်းသွင်ၵေႃႉ။ ဝၢႆးလင်သိုၵ်းမၢၼ်ႈတင်းသိုၵ်းတဢၢင်း ဢုပ်ႇဢူဝ်းၵၼ်တီႈမိူင်းၶႄႇ ဢမ်ႇလႆႈၶေႃႈတူၵ်းလူင်းသင်ၼၼ်ႉ ၶိူင်ႈမိၼ်သိုၵ်းမၢၼ်ႈမႃးပွႆႇမၢၵ်ႇသႂ်ႇ ၼႂ်းဝဵင်းၼွင်ၶဵဝ် ဢမ်ႇယွမ်းႁႃႈၵမ်း ႁဵတ်းႁႂ်ႈၵူၼ်းမိူင်းဢိၵ်ႇပႃးသင်ၶၸဝ်ႈ မၢတ်ႇၸဵပ်းထႅင်ႈ 40 ပၢႆ။ မိူၼ်ၼႆ ၼႂ်းတိူင်းမၵူၺ်းလႄႈ တိူင်းမၼ်းတလေးၸိူဝ်းၼႆႉၵေႃႈ ဢမ်ႇလိူၵ်ႈဝတ်ႉဝႃးၽႃသိူဝ်ႇ ဢမ်ႇလိူၵ်ႈႁူင်းယႃ ႁွင်ႈယႃ ၶိူင်ႈမိၼ်သိုၵ်းမၢၼ်ႈပွႆႇမၢၵ်ႇသႂ်ႇ ႁဵတ်းႁႂ်ႈၵူၼ်းမိူင်းမၢတ်ႇၸဵပ်းလူႉတၢႆတင်းၼမ်။ တႄႇႁူဝ်လိူၼ်မၢတ်ႉၶျ်ၼႆႉမႃး ပျီႇတူႉၸိတ်ႉပဢူဝ်း PNO ၵဵပ်းငိုၼ်းတီႈတႃႈႁိူဝ်း ၼႂ်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ပဵၼ်ပိုၼ်ႉတီႈၵူၼ်းမိူင်းၵႂႃႇႁႃၵိၼ်လဵင်ႉတွင်ႉလႄႈ ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇၵိၼ်းၸႂ်ဝႃႈၼႆ။ ပျီႇတူႉၸိတ်ႉပဢူဝ်း တင်ႈၵဵတ်ႉတီႈႁူင်းယႃတႃႈႁိူဝ်းလႄႈ ၵဵပ်းၶွၼ်ႇၸဝ်ႈႁိူဝ်းတီႈတႃႈၵၢတ်ႇလႄႈတႃႈႁူင်းယႃ။ ပေႃးပဵၼ်ႁိူဝ်းယႂ်ႇၼိုင်ႈလမ်း လႆႈပၼ် 5000 ထိုင် 10000 ပျႃး၊ ပေႃးတၢင်ႇၶူဝ်းတၢင်ႇၵုၼ်ႇမႃး လႆႈပၼ် 60000 ထိုင် 100,000 ပျႃးဝႃႈၼႆ။ ပျီႇတူႉၸိတ်ႉပဢူဝ်း ဢၼ်ယူႇတီႈႁူင်းႁဵၼ်း ၼႂ်းဝၢၼ်ႈၸၢမ်ၵႃး ဢဵၼ်ႁႅင်းမီးမွၵ်ႈ 20 ပၢႆၼၼ်ႉသမ်ႉ ၶၢၼ်းၵူၼ်းဝၢၼ်ႈ ႁုင်ၶဝ်ႈႁုင်ၽၵ်းသူင်ႇပၼ်ၵူႈဝၼ်း။ လိူဝ်ၼၼ်ႉ ပျီႇတူႉၸိတ်ႉပဢူဝ်း PNO ၵႆႉလၢၼ်ႇၵွင်ႈၼႂ်းဝၢၼ်ႈ ႁဵတ်းႁႂ်ႈၵူၼ်းဝၢၼ်ႈ တိုၼ်ႇသၢၼ်ႇတူၵ်းၸႂ်။ ၵၢင်ႉၵႄႇၼႂ်းဝၢၼ်ႈၵေႃႈ ဢမ်ႇမီးၽႂ်ၶႂ်ႈႁဵတ်း။ ထိုင်တီႈၵူၼ်းဝၢၼ်ႈ ပေႃးလႆႈၵဵပ်းငိုၼ်းၵၼ်သေ ၸၢင်ႈၵူၼ်းႁဵတ်းၵၢင်ႉၵႄႇ ၼိုင်ႈလိူၼ်လႆႈပၼ် 300,000 ပျႃးၼႆ ၵူၼ်းၼႂ်းထုင်ႉၸၢမ်ၵႃးၵေႃႉၼိုင်ႈ လၢတ်ႈၼင်ႇၼႆ။ ပူၼ်ႉမႃး မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2025 ၼၼ်ႉၵေႃႈ လုၵ်ႈၸုမ်းပျီႇတူႉၸိတ်ႉပဢူဝ်း PNO ၵိၼ်လဝ်ႈမဝ်းသေ လၢၼ်ႇၵွင်ႈ ၼႂ်းဝၢၼ်ႈၸွၵ်ႉတၢၼ်း ထုင်ႉၸၢမ်ၵႃး မၢၵ်ႇၵွင်ႈတိူဝ်ႉၺႃး ၵူၼ်းဝၢၼ်ႈမၢတ်ႇၸဵပ်းၵေႃႉၼိုင်ႈ ပဵၼ်လုင်းထုၼ်းၶိၼ် ဢႃႇယု 50 ပီဝႃႈၼႆ။ ဝၢႆးလင်သိုၵ်းမၢၼ်ႈႁူမ်ႈတင်းပျီႇတူႉၸိတ်ႉသေ ပဵၼ်ပၢင်တိုၵ်းၵၼ်တင်းၸုမ်းလုၵ်ႉၽိုၼ်ႉၼႂ်းပိုၼ်ႉတီႈၸမ်ၵႃးၼႆႉ ၵူၼ်းဝၢၼ်ႈၼပ်ႉႁူဝ်ပၢၵ်ႇႁူဝ်ႁဵင် လႆႈငိူင်ႉပၢႆႈၽေးသိုၵ်း။ ပျီႇတူႉၸိတ်ႉၶဝ်ဢဝ်တိုဝ်ႉတၢင်းၼၼ်ႉသေ ၶဝ်ႈယူႇၼႂ်းဝၢၼ်ႈ။ လိူဝ်ၼၼ်ႉ ၼႄၶေႃႈဢၢင်ႈၵူႈလွင်ႈလွင်ႈသေ ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းမႃး တေႃႇထိုင်ယၢမ်းမိူဝ်ႈလဵဝ်ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 3 ယၢမ်းၵၢင်ၶမ်ႈ သိုၵ်းမၢၼ်ႈၸတ်းပၢင်ၵႅဝ်ႈဝၼ်းၵေႃႇတင်ႈတပ်ႉသိုၵ်းမၢၼ်ႈ ၶွပ်ႈၶူပ်ႇတဵမ် 80 ပီ တီႈဝဵင်းလူင်ၼေႇပျီႇတေႃႇသေ ၸွမ်ၸေးသိုၵ်းမၢၼ်ႈ မိၼ်းဢွင်ႇလၢႆႇ လၢတ်ႈဝႃႈ တေသိုပ်ႇၸတ်းပၢင်တိုၵ်း ဢၼ်ၽဵင်ႇပဵင်းၸွမ်းထမ်းၵႂႃႇဝႃႈၼႆ။ ၼႂ်းပၢင်ၵႅဝ်ႈၼၼ်ႉ မိၼ်းဢွင်ႇလၢႆႇ လၢတ်ႈဝႃႈ တိုၼ်းဢမ်ႇယွမ်းႁပ်ႉလႆႈ လွင်ႈဢၼ်ၸုမ်းမီးၵွင်ႈၵၢင်ႇၶဝ် မႃးတိုၵ်းတေႃးယႃႉၵဝ်းပိူင်ၵၢၼ်လူင်သၢမ်ၶေႃႈ ၶွင်တပ်ႉသိုၵ်းမၢၼ်ႈ ဢၼ်ပဵၼ် တူဝ်တႃႇဝုၼ်ႇယေးတူင်းပႃး။ ယွၼ်ႉၼၼ် ယူႇတီႈတပ်ႉမတေႃႇသေ တေသိုပ်ႇတေႃႇသူႈ ၸတ်းပၢင်တိုၵ်း ဢၼ်ၽဵင်ႇပဵင်းၸွမ်းထမ်းၵႂႃႇထႅင်ႈဝႃႈၼႆဝႆႉ။ လိူဝ်ၼၼ်ႉ သိုၵ်းမၢၼ်ႈ တၢင်ႇတၢင်းၽိတ်းၼိူဝ် ၵေႃပွင်ၵၢၼ်တႅၼ်းတၢင် သၽႃးမိူင်းႁူမ်ႈတုမ် CRPH၊ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG၊ တပ်ႉသိုၵ်းၵႅတ်ႇၶႄၵူၼ်းမိူင်း မိူင်းမၢၼ်ႈ PDF ၸဵမ်ၸိူဝ်းၼႆႉၵႂႃႇဝႃႈၼႆဝႆႉ။ ထႅင်ႈလွင်ႈၼိုင်ႈၼႆၵေႃႈ ၸွမ်ၸေးသိုၵ်းမၢၼ်ႈ မိၼ်းဢွင်ႇလၢႆႇ ယင်းတိုၵ်းသူၼ်း ႁႂ်ႈတပ်ႉသိုၵ်းၵႅတ်ႇၶႄၵူၼ်းမိူင်း PDF ဝၢင်းၶိူင်ႈၵွင်ႈၵၢင်ႇသေ လိူၵ်ႈပႆၸွမ်းသဵၼ်ႈတၢင်းပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းၵႂႃႇ ၼႂ်းႁၢင်ပီ 2025 ၼႆႉ။ တွၼ်ႈတႃႇတေၵႄႈလိတ်ႈပၼ်ႁႃၵၢၼ်မိူင်းလႆႈၼႆႉ ပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၵူၺ်း တေၸၢင်ႈပဵၼ်ၵၢၼ်။ ၼင်ႇႁိုဝ်တေၸတ်းလႆႈပၢင်ဢုပ်ႇဢူဝ်းၵၢၼ်ငမ်းယဵၼ်ၼၼ်ႉၼႆၵေႃႈ ယိၼ်းလီႁပ်ႉတွၼ်ႈ ပိုတ်ႇသဵၼ်ႈတၢင်းပၼ်ဝႆႉယူႇၵူႈၶၢဝ်းယၢမ်းၼႆ တၢမ်တူဝ်ၸွမ်ၸေးသိုၵ်းမၢၼ်ႈ မိၼ်းဢွင်ႇလၢႆႇ မေႃလၢတ်ႈၼႂ်းပၢင်ၵႅဝ်ႈ ဝၼ်းၶွပ်ႈၶူပ်ႇ 80 ပီတဵမ် တပ်ႉသိုၵ်းမၢၼ်ႈၼၼ်ႉယူႇဝႃႈၼႆ။ သိုၵ်းမၢၼ်ႈယိုတ်းမိူင်းတင်း တပ်ႉၸုမ်းၵႅတ်ႇၶႄၵူၼ်းမိူင်း သိုပ်ႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈဝဵင်းမိူင်းပၢႆး ၼႂ်းမိူင်းတႆးပွတ်းၸၢၼ်း လႅၼ်လိၼ်တႆးယၢင်းလႅင်။ ၽၢႆႇသိုၵ်းမၢၼ်ႈထႅမ်ႁႅင်းသိုၵ်းသေ ၸႂ်ႉပႃးၶိူင်ႈမိၼ်တိုၵ်း ၶိူင်ႈတရူၼ်းၸိူဝ်းၼႆႉသေ ယိုဝ်းၸွႆႈဝႃႈၼႆ။ သိုၵ်းမၢၼ်ႈဢၼ်ယိုတ်းဢဝ်ၶိုၼ်းဝဵင်းမိူင်းပၢႆးၼႆႉသေ ႁႅၼ်းသိုၵ်းလၢႆလၢႆငႃးသိုၵ်းသေ လေႃႇတိုၵ်းၸုမ်းလုၵ်ႉၽိုၼ်ႉယူႇႁၢဝ်ႈႁႅင်း။ ပူၼ်ႉမႃးၼႂ်းဝၼ်းထီႉ 23 ၼႆႉ သိုၵ်းမၢၼ်ႈၸႂ်ႉပႃးၶိူင်ႈမၢၵ်ႇ ဢၼ်ၸၢင်ႈတႅၵ်ႇပဵၼ်ၾႆးသေ ယိုဝ်းတိုၵ်း။ မိူၼ်ၼင်ႇၼႂ်းဝၼ်းထီႉ 24 ၵေႃႈ သွင်ၽၢႆႇလႆႈယိုဝ်းတိုၵ်းၵၼ်တင်းဝၼ်းၼႆ ၽူႈတူင်ႉၼိုင်ၵၢၼ်သိုၵ်းၼႂ်းပိုၼ်ႉတီႈမိူင်းပၢႆးၵေႃႉၼိုင်ႈလၢတ်ႈၼင်ႇၼႆ။ ပၢင်တိုၵ်းဢၼ်ပဵၼ်ယူႇၼႂ်းမိူင်းပၢႆးယၢမ်းလဵဝ်ၼႆႉ ၽၢႆႇၸုမ်းလုၵ်ႉၽိုၼ်ႉ တပ်ႉၵွင် 805၊ တပ်ႉၵႅတ်ႇၶႄၵူၼ်းမိူင်းၼေႇပျီႇတေႃႇ၊ တပ်ႉၽႄမၢႆ 1 ထၼွင်း ၸိူဝ်းၼႆႉဝႃႈၼႆ။ ပၢင်တိုၵ်းတီႈလႅၼ်လိၼ်တႆးယၢင်းလႅင်ၼႆႉ တႄႇမႃးမိူဝ်ႈႁူဝ်ပီၼၼ်ႉသေ ႁၼ်တေႃႇထိုင်ယၢမ်းလဵဝ် မီးၶၢဝ်းတၢင်း 2 လိူၼ်ပၢႆယဝ်ႉ ပၢင်တိုၵ်းပႆႇယဵၼ်ဝႃႈၼႆ။ ၵူၼ်းသိုၵ်းတင်းသွင်ၽၢႆႇ မီးလွင်ႈလူႉသုမ်းမၢတ်ႇၸဵပ်းၼမ်သေ ႁိူၼ်းယေးၵူၼ်းမိူင်း ၺႃးၾႆးမႆႈလူႉၵွႆထႅင်ႈတင်းၼမ်ဝႃႈၼႆ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 3 ၼႆႉ တႃႇတေၸၼ်ၸႂ်ၶႅၵ်ႇဢႅဝ်ႇလႄႇတွင်ႈတဵဝ်းၼွၵ်ႈမိူင်းၼႆသေ မိူင်းထႆးမၵ်းမၼ်ႈပၵ်းပိူင်ယုၵ်ႉယၢင်ႇ ဢွင်ႈတီႈၸိူဝ်းတေပၼ်ၶႂၢင်ႉပိုတ်ႇပၢင်တေႃႇလွင်း ၵဵမ်းလႄႈ ၵႃႇသီႇၼူဝ်ႇၸိူဝ်းၼႆႉ။ တီႈမိူင်းထႆးၼႆႉ လိူဝ်သေ ထီႇ ႁူၺ် လူင်ပွင်ၸိုင်ႈလႄႈ တင်းၵၢၼ်ၶီႇမႃႉၶႄႉၶဵင်ႇၵၼ်ယဝ်ႉ ၵၢၼ်တေႃႇလွင်းၸိူဝ်းၵိုတ်းလိူဝ်ၼၼ်ႉ ၺႃးပိၵ်ႉဢိုတ်းႁႄႉႁၢမ်ႈဝႆႉ။ ၵူၺ်းၵႃႈ တႃႇၸၼ်ၸႂ်ၶႅၵ်ႇဢႅဝ်ႇလႄႈ တႃႇၶူင်သၢင်ႈပၼ်တိုဝ်ႉတၢင်းၵၢၼ်ငၢၼ်းလႄႈ ငိုၼ်းၶဝ်ႈၸိုင်ႈမိူင်းၼႆသေ လူင်ပွင်ၸိုင်ႈထႆးၵူႈပၢၼ်ပၢၼ် ၺႃးပၼ်ႁႅင်းဢီးႁႂ်ႈပၼ်ၶႂၢင်ႉပိုတ်ႇပၢင်တေႃႇလွင်းၵႃႇသီႇၼူဝ်ႇ။ ၼႂ်းပၵ်းပိူင်ယုၵ်ႉယၢင်ႇ ဢၼ်လူင်ပွင်ၸိုင်ႈထႆးမၵ်းမၼ်ႈယၢမ်းလဵဝ်ၼႆႉ လၢတ်ႈဝႆႉၸႅင်ႈလႅင်းဝႃႈ သင်တေၶဝ်ႈၵႂႃႇလဵၼ်ႈၼႂ်းပၢင်တေႃႇလွင်းၼႆၸိုင် တေလႆႈပဵၼ်ၵူၼ်းမီးငိုၼ်းၵဵပ်းဝႆႉၼႂ်းယေးငိုၼ်း 50 လၢၼ်ႉဝၢတ်ႇလႄႈ တေၵဵပ်းပႃးၵႃႈၶဝ်ႈ 5000 ဝၢတ်ႇ။ လိူဝ်သေၼၼ်ႉၵေႃႈ ၵၢၼ်တေႃႇလွင်းၵႃႇသီႇၼူဝ်ႇၼႆႉ တေပၼ်ၶႂၢင်ႉႁဵတ်းသၢင်ႈတႃႇ 10% ၼႂ်းၵၢၼ်လဝ်ႈမူၼ်းၼၼ်ႉၵူၺ်းဝႃႈၼႆ။ ၵူၺ်းၵႃႈ သင်ပဵၼ်ၵူၼ်းထႆးၼႆၸိုင် ၵႅမ်ၽွင်းလူင် ႁွင်ႈၵၢၼ်ၽွင်းလူင်ၾၢႆႇပၼ်ႇတႃႇငိုၼ်းတွင်း လၢတ်ႈဝႆႉဝႃႈ မီးၶၢဝ်းမၢႆတႃႇတေလူတ်းယွၼ်ႇပၼ်ယူႇဝႃႈၼႆ။ ပၵ်းပိူင်ယုၵ်ႉယၢင်ႇၼႆႉ တေယိုၼ်ႈသူင်ႇၵႂႃႇတီႈၼႂ်းသၽႃး။ သင်ဝႃႈသၽႃးမၵ်းမၼ်ႈၼႆၸိုင် တေလႆႈပႂ်ႉၶေႃႈမၵ်းမၼ်ႈတီႈသၽႃးၼိူဝ်လႄႈတင်း ၶုၼ်ႁေႃၶမ်းထႅင်ႈ။ လွင်ႈႁူဝ်ယွႆႈယႅမ်ႈပၵ်းပိူင်တႄႉ ပႆႇလႆႈမၵ်းမၼ်ႈၼႆ ၸွမ်ၽွင်းလူင်မိူင်းထႆးလၢတ်ႈဝႆႉၼင်ႇၼႆ။ ၵူၼ်းၼုမ်ႇဢႃႇယု 20 ပီၶိုၼ်ႈၼိူဝ် မွၵ်ႈၼိုင်ႈၶိုင်ႈ တီႈမိူင်းထႆးၼႆႉ ပဵၼ်ၵူၼ်းလဵၼ်ႈၵႃႇသီႇၼူဝ်ႇ။ ၼႂ်းၽိုၼ်လိၵ်ႈႁၢႆးငၢၼ်းဢၼ်ၼိုင်ႈ ၶၢတ်ႈလၢမ်းဝႆႉဝႃႈ မိူင်းထႆးၸၢင်ႈပဵၼ်မႃး မိူင်းပၢင်တေႃႇလွင်းယႂ်ႇလိူဝ်ပိူၼ်ႈသုတ်းထီႉသၢမ် ၼႂ်းလုမ်ႈၾႃႉဝႃႈၼႆ။ ၽၢႆႇၽွင်းငမ်းၵူႈလွင်ႈလွင်ႈ ၼႂ်းၸႄႈဝဵင်းၼမ်ႉၸၢင် ၶၢၼ်းႁေႃႇၶဝ်ႈၵူၼ်းမိူင်းဝႃႈ တႃႇလဵင်ႉၸုမ်းၸႃးၽႅၼ်ႉ ၸိူဝ်းၺႃးတီႉဝႆႉၸိူဝ်းၼၼ်ႉသေ ၽိူဝ်ႇလႆႈႁေႃႇၶဝ်ႈမႃး သမ်ႉၶိုၼ်းၶၢႆပၼ်ၶိုၼ်းဝႃႈၼႆ။ ဝၼ်းထီႉ 22 လိူၼ်ထူၼ်ႈ 3 ပီ 2025 သိုၵ်းမၢၼ်ႈတိတ်းၺွပ်းၵူၼ်းႁဵတ်းၵၢၼ်ယွၵ်ႇလႅၼ်ၵိၼ်ငိုၼ်းဢွၼ်ႇလၢႆး ၸႃးၽႅၼ်ႉ ၼႂ်းဢိူင်ႇလၢႆးၶႃႈ၊ ၵေးသီး၊ ၼမ်ႉၸၢင်၊ ႁူဝ်လမ် လၢႆလၢႆၸႄႈဝဵင်း ၸိုင်ႈတႆးပွတ်းၸၢၼ်းသေ ဢဝ်မႃးယူႇဝႆႉတီႈႁူင်းလဵၼ်ႈဢဵၼ်ႁႅင်းပွၵ်ႉ 5 ဝဵင်းၼမ်ႉၸၢင် ႁူဝ်ၵူၼ်းမီး 723 ၵေႃႉဝႃႈၼႆ။ ၽၢႆႇၽွင်းငမ်းသင်ႇၵၢင်ႉၵႄႇ ႁႂ်ႈၶၢၼ်းၵူၼ်းမိူင်းပိုၼ်ႉတီႈ ၼိုင်ႈပွၵ်ႉလႂ် ႁႂ်ႈသူင်ႇပၼ်ႁေႃႇၶဝ်ႈ 150 ႁေႃႇဝႃႈၼႆ။ ႁေႃႇၶဝ်ႈဢၼ်လႆႈမႃးတီႈၵူၼ်းမိူင်းၸိူဝ်းၼၼ်ႉသမ်ႉ ႁွင်ႈၵၢၼ်ၽၢႆႇၽွင်းငမ်းၵူႈလွင်ႈလွင်ႈ ၶိုၼ်းဢဝ်ၵႂႃႇၶၢႆပၼ်ၶိုၼ်းၸုမ်းၸႃးၽႅၼ်ႉဢၼ်ၺႃးတီႉၼၼ်ႉ ၼိုင်ႈႁေႃႇလႂ် 20000 ထိုင် 30000 ပျႃး၊ ၼမ်ႉၵိၼ်ၼိုင်ႈၽႅၵ်ႉ 20000 ပျႃးၼႆ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ သိုၵ်းမၢၼ်ႈဢဝ်ၸုမ်းၸႃးၽႅၼ်ႉၼပ်ႉႁူဝ်ပၢၵ်ႇ မႃးဝႆႉတီႈၼမ်ႉၸၢင် တေတဵမ်ၼိုင်ႈဝူင်ႈယဝ်ႉ တေႃႇထိုင်ဝၼ်းၽတ်းၼႆႉ ပႆႇသူင်ႇၵႂႃႇၶိုၼ်းတင်းလၢႆဝႃႈၼႆ။ ၸုမ်းလႅၼ်ၵိၼ်ငိုၼ်းဢွၼ်ႇလၢႆးၸႃးၽႅၼ်ႉၼႆႉ လုၵ်ႉတင်းၼႃႈတီႈၵုမ်းၵမ်ဝႃႉတင်းၵူဝ်းၵၢင်ႉသေ လူင်းမႃးသွၼ်ႈဝႆႉ တၢင်းမိူင်းယႆ တၢင်ႉယၢၼ်း ဝၢႆးလင်ၼၼ်ႉ ၶဝ်ႈမႃးထိုင်ၼႂ်းၸႄႈဝဵင်းလၢႆလၢႆတီႈ ၼႂ်းၸိုင်ႈတႆးပွတ်းၸၢၼ်းဝႃႈၼႆ။ ပေႃးၸႂ်ၵတ်းယဵၼ် လႅတ်ႇမႆႈတၢၼ်ႇၾႆးႁူမ်ႈၵေႃႈ ဢမ်ႇတွၼ်ႉလိူတ်ႇႁွၼ်ႉမႆႈ။ တႃႇႁႂ်ႈၵတ်းယဵၼ် လူဝ်ႇႁႂ်ႈပၢႆးယူႇလီၶႅမ်ႉ။ တႃႇပၢႆးယူႇလီၶႅမ်ႉ လူဝ်ႇမီးလုမ်းသႅၼ်ႈသႂ်။ ယႃႇၽဝ်ပႃႇထိူၼ်ႇ၊ ယႃႇယႃႉၵူၼ်ႇလွႆ၊ ယႃႇၶုတ်းႁိၼ်ၶုတ်းသၢႆးၼႂ်းၼမ်ႉဢွၵ်ႇၶၢႆ၊ ႁၵ်ႉသႃသိင်ႇဝႅတ်ႉလွမ်ႉလႄႈ လုမ်းသႅၼ်ႈသႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ လွၵ်းလၢႆးသၢင်ႈတူင်ႇဝူင်းၵူၼ်း Community Building ၼႆၼၼ်ႉၶႃႈဢေႃႈ။ တႃႇတေတူင်ႉၼိုင်သၢင်ႈလွင်ႈၵမ်ႉၸွႆႈႁဵတ်းၵၢၼ်လီ တႃႇၵူၼ်းတင်းၼမ်ၼႆႉ ႁဵတ်းဢဝ်ၵေႃႉလဵဝ်ဢမ်ႇလႆႈလႄႈ ၸင်ႇမီးမႃးၸုမ်းတူင်ႇၵူၼ်းလၢႆလၢႆသႅၼ်း။ ၸုမ်းတူင်ႇၵူၼ်းၼႆႉပဵၼ်သင် မီးၽွၼ်းလီၸိူင်ႉႁိုဝ်ၼႆၼၼ်ႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းတူင်ႇၵူၼ်းဢၼ်ဝႃႈၼႆႉပဵၼ်သင်။ တူင်ႇဝူင်းၵူၼ်းဢၼ်ဝႃႈၼႆႉ ပေႃးမႃးတူၺ်းၵၢပ်ႈယၢမ်းလဵဝ် တေလႆႈႁၼ်မီးဝႆႉသွင်သႅၼ်း။ ၼိုင်ႈၵေႃႈ ပဵၼ်တူင်ႇၵူၼ်းဢၼ်မီးၼႂ်းဢွၼ်ႊလၢႆႊ virtual လႄႈ သွင်ၵေႃႈ ပဵၼ်ၾၢႆႇတၢင်းၼွၵ်ႈ physical။ တူင်ႇဝူင်းတင်းသွင်သႅၼ်းၼႆႉ ၵမ်ႈၼမ်တေလုၵ်ႉတီႈပၢႆးဝူၼ်ႉဢၼ်လဵဝ်ၵၼ်မႃး တူဝ်ထူပ်းမိူၼ်ၵၼ်လႄႈ တၢင်းယိူင်းဢၢၼ်းပဵၼ်ဢၼ်လဵဝ်ၵၼ် တႄႇၵႂႃႇၸိူဝ်းၼႆႉ။ ပိူင်လူင်မၼ်း တႃႇပိုၼ်ၽႄႈၶေႃႈမုၼ်းၶၢဝ်ႇသၢၼ် တႃႇၵွင်ႉသၢၼ်ၵၼ်ငၢႆႈၼႆသေ ၸင်ႇပဵၼ်မႃးၸုမ်းတူင်ႇဝူင်းၵူၼ်းၸိူဝ်းၼႆႉယဝ်ႉ။ လွင်ႈသၢင်ႈတူင်ႇဝူင်းၵူၼ်းဢၼ်ဝႃႈၼႆႉ သမ်ႉပွင်ႇသင်။ ဢိင်ၼိူဝ်လွင်ႈတူင်ႉၼိုင်ၽႂ်မၼ်း တၢင်းယိူင်းဢၢၼ်းၽႂ်မၼ်းသေ လွင်ႈၶွတ်ႇၽွတ်ႈသၢင်ႈတူင်ႇၵူၼ်းတႄႉ တေဢမ်ႇမိူၼ်ၵၼ်သဵင်ႈ။ တႃႇသၢင်ႈတူင်ႇၵူၼ်းသေ ပၼ်ႇၵၢၼ်လႆႈၼိုင်ႈဢၼ်ၼၼ်ႉ တိုၼ်းလူဝ်ႇၸႂ်ႉၶၢဝ်းယၢမ်း။ ၶၢဝ်းယၢမ်းပွတ်းပွတ်းၵူၺ်းတႄႉ တေဢမ်ႇၼႄၼမ်ႉၼႄတူဝ်သင်လႆႈ။ ဢိင်ၼိူဝ်လွင်ႈတၢင်းမၼ်းသေ တူင်ႇဝူင်းၵူၼ်းၼႆႉ တီႈၼိုင်ႈလႄႈတီႈၼိုင်ႈ တေပိုတ်ႇတီႈပွင်ႇမၼ်းဢမ်ႇမိူၼ်ၵၼ်။ ၵူၺ်းၵႃႈ ၼႂ်းတွၼ်ႈၼႆႉတႄႉ တေဢဝ်ဢၼ်တၢင်းလုမ်ႈၾႃႉ IGI Global မၵ်းမၼ်ႈဝႆႉၼၼ်ႉသေ တေသပ်းၸႅင်ႈၼႄပၼ်ၵႂႃႇၶႃႈဢေႃႈ။ လၢႆးသၢင်ႈတူင်ႇၵူၼ်းဢၼ်ဝႃႈၼႆႉ ပဵၼ်မႃးတႃႇပၼ်ႇၵၢၼ်ပုၼ်ႈပၢင်ႈၵူၼ်းၼမ် ၼႂ်းဢွင်ႈတီႈလႂ်တီႈၼၼ်ႈ မိူၼ်ၼင်ႇပွၵ်ႉလႂ်ပွၵ်ႉၼၼ်ႉ ဝၢၼ်ႈလႂ်ဝၢၼ်ႈၼၼ်ႉ။ တႃႇပၼ်ႇၵၢၼ်ပုၼ်ႈၵူၼ်းၼမ်ၼၼ်ႉ ႁဵတ်းဢဝ်ၵေႃႉလဵဝ်ဢမ်ႇလႆႈလႄႈ ၵေႃႉၼိုင်ႈလႄႈတင်းၵေႃႉၼိုင်ႈ ၸင်ႇၵွင်ႉသၢၼ်ၵၼ်မႃး ပဵၼ်မူႇပဵၼ်ၵေႃၵၼ်မႃး။ ဝၢႆးၼၼ်ႉၵေႃႈ ၸင်ႇဝူၼ်ႉသၢင်ႈလွင်ႈႁုၼ်ႈမုၼ်းၶိုၼ်ႈယႂ်ႇၼႂ်းဢွင်ႈတီႈၽႂ်မၼ်းမႃး။ လွင်ႈသၢင်ႈတူင်ႇၵူၼ်းၼႆႉ လမ်ႇလွင်ႈၵွပ်ႈသင်။ ၵၢၼ်တူင်ႇဝူင်းၵူၼ်းၼႆႉ တေႁဵတ်းႁႂ်ႈၵၢၼ်ငၢၼ်း မီးလွင်ႈၵွင်ႉၼွင်ႇမၼ်ႈၵိုၼ်းၼႅၼ်ႈၼႃ။ ၼႃႈၵၢၼ်ဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ၵွင်ႉသၢၼ်ၵၼ် ၶဝ်ႈဢွၵ်ႇၵၼ်ၼႆႉ တေလႆႈႁၼ်ၼႂ်းတွၼ်ႈၵၢၼ်ဢၼ်ၵဵဝ်ႇၵပ်းလွင်ႈပၢႆးတူင်ႇၵူၼ်း၊ ပၢႆးမၢၵ်ႈမီး၊ ၽႃႇသႃႇ သႃႇသၼႃႇ၊ ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉ မိူၼ်ၼင်ႇၼႂ်းႁူင်းႁဵၼ်း၊ ၼႂ်းႁွင်ႈၵၢၼ်၊ ၼႂ်းဝတ်ႉၼႂ်းဝႃး ၸိူဝ်းၼႆႉၵေႃႈ မီးၵၢၼ်ၵွင်ႉသၢၼ်ၵၼ်လႄႈ ပဵၼ်ၵၢၼ်သၢင်ႈတူင်ႇၵူၼ်းယူႇမိူၼ်ၵၼ်။ ၵၢၼ်တူင်ႇၵူၼ်းၼႆႉ တေႁဵတ်းႁႂ်ႈမီးဢွင်ႈတီႈပိုၼ်ၽႄႈၶေႃႈမုၼ်း။ သင်ဝႃႈသၢင်ႈတူင်ႇၵူၼ်းဝႆႉဢၼ်ၼိုင်ႈယဝ်ႉၼႆ တေၸၢင်ႈႁႃႁဵတ်းလႆႈ တီႈၶွၼ်ႈတုမ် ဢၼ်မီးလွင်ႈႁူမ်ႇလူမ်ႈ၊ တေပဵၼ်ဢွင်ႈတီႈဢၼ်ၵေႃႉၼိုင်ႈလႄႈၵေႃႉၼိုင်ႈ ဢုပ်ႇဢူဝ်းၵၼ် ပွင်ႇၸႂ်ၼိူဝ်ၵၼ်လႄႈ ႁိုင်မႃးတေပဵၼ်တီႈပိုၼ်ၽႄႈၶေႃႈမုၼ်း တၢင်းႁူႉတၢင်းႁၼ်ၸဝ်ႈၵဝ်ႇလႄႈ လွင်ႈတူဝ်ထူပ်းၽႂ်မၼ်းၸိူဝ်းၼႆႉ။ လွင်ႈသၢင်ႈတူင်ႇၵူၼ်းၼႆႉ ႁဵတ်းႁႂ်ႈမီးၵၢၼ်လဵပ်ႈႁဵၼ်းပႃး။ ၼႂ်းၸုမ်းတူင်ႇၵူၼ်းၼိုင်ႈၸုမ်းၼၼ်ႉ ၵေႃႉၼိုင်ႈလႄႈၵေႃႉၼိုင်ႈ မီးသုၼ်ႇလႆႈလႅၵ်ႈလၢႆႈတၢင်းႁူႉတၢင်းႁၼ်ၵၼ်သေ တေၸမ်ၸႂ်ၵၼ်မႃးလိူဝ်ၵဝ်ႇ၊ တၢင်းႁူႉတေၼမ်တေၵႂၢင်ႈမႃးလိူဝ်ၵဝ်ႇ။ သင်ဝႃႈၵေႃႉၼိုင်ႈလႄႈၵေႃႉၼိုင်ႈ ၸမ်ၸႂ်ၵၼ်မႃးၵေႃႈ တေၶုၺ်ႉႁၼ်ဝႃႈ မၼ်းမီးလွင်ႈႁူမ်ႇလူမ်ႈမႃး၊ ၵေႃႉၼိုင်ႈလႄႈၵေႃႉၼိုင်ႈ မေႃၸွႆႈထႅမ်ၵၼ်မႃး၊ မီးလွင်ႈႁူမ်ႈႁွမ်းၵၼ်သေ တူင်ႉၼိုင်ၸွမ်းၵၼ်လႄႈ တေတိူဝ်းမီးတၢင်းသိူဝ်းၸႂ်မႃး။ ၵၢၼ်တူင်ႇၵူၼ်းၼႆႉ ႁဵတ်းႁႂ်ႈႁုၼ်ႈမုၼ်းၶိုၼ်ႈယႂ်ႇၸွမ်းၵၼ်လႆႈ။ ၵၢၼ်လဵပ်ႈႁဵၼ်း collective learning ၼႆႉၵေႃႈ မိူၼ်တင်းႁုၼ်ႈမုၼ်းၶိုၼ်ႈယႂ်ႇၸွမ်းၵၼ်ယဝ်ႉ။ ၸိူင်ႉၼင်ႇပၢင်ဢုပ်ႇဢူဝ်း၊ ၵၢၼ်တူင်ႉၼိုင်ပဵၼ်မူႇပဵၼ်ၵေႃ၊ ၵၢၼ်ပိုၼ်ၽႄႈတၢင်းႁူႉလႄႈ ၵၢၼ်လႅၵ်ႈလၢႆႈတၢင်းႁူႉၸိူဝ်းၼႆႉၵေႃႈ မိူၼ်တင်းပဵၼ်ပိူင်ၶွတ်ႇၽွတ်ႈႁႂ်ႈမူႇၸုမ်းၶိုၼ်ႈယႂ်ႇမိူၼ်ၵၼ်။ ၵၢၼ်တူင်ႇၵူၼ်းၼႆႉ ႁဵတ်းႁႂ်ႈမီးတူဝ်ထူပ်းၼမ်မႃးလိူဝ်ၵဝ်ႇ။ ၵၢၼ်တူင်ႉၼိုင်ၸွမ်းတူင်ႇဝူင်းၵူၼ်းၼႆႉ ႁဵတ်းႁႂ်ႈမီးတူဝ်ထူပ်းမႃးၼမ်၊ တေႁဵတ်းႁႂ်ႈႁူႉဝႃႈ တေလႆႈဝႆႉဝၢင်းၸႂ် မိူဝ်ႈႁဵတ်းၵၢၼ်ၸွမ်းၵူၼ်းၼမ်ၸိူင်ႉႁိုဝ်ၼႆၸိူဝ်းၼႆႉ။ ဢိင်ၼိူဝ်တူဝ်ထူပ်းၸိူဝ်းၼႆႉသေ ၸၢင်ႈပူၵ်းပွင်လႆႈႁိမ်းႁွမ်းတူဝ်ၵဝ်ႇလႆႈထႅင်ႈ။ ယွၼ်ႉၼၼ် ၵၢၼ်တူင်ႇဝူင်းၵူၼ်းၼႆႉ ႁဵတ်းႁႂ်ႈၵူၼ်းမီးတၢင်းၶိုၼ်ႈယႂ်ႇၶိုပ်ႈၼႃႈသေဢမ်ႇၵႃး တူဝ်ထူပ်းၵေႃႈ ပဵၼ်တွၼ်ႈသွၼ်ၼႂ်းၸၢတ်ႈပၢၼ်လႆႈထႅင်ႈ။ ၵၢၼ်တူင်ႇၵူၼ်းၼႆႉ တေႁဵတ်းႁႂ်ႈမီးလွင်ႈယုမ်ႇယမ်ၼပ်ႉထိုဝ်ၵၼ်မႃး မိူၼ်ၼင်ႇၼႂ်းၵၢၼ်ပၢႆးမၢၵ်ႈမီး ၼႂ်းမူႇၸုမ်း CNN ၼႂ်းၼႃႈၵၢၼ်ဢၼ်လႆႈဢဝ်ၵူၼ်းၵပ်းသိုပ်ႇၵပ်းသၢၼ် ဢၼ်ၽၢႆႇမၢၼ်ႈႁွင်ႉဝႃႈ ဝုၼ်ႇသၢင်ႇမူႇ ၵၢၼ်ၸွင်ႇၸေးၸိူဝ်းၼႆႉ တိုၼ်းလူဝ်ႇသၢင်ႈလွင်ႈယုမ်ႇယမ်တေႃႇၵူၼ်းဢၼ်မႃးၶဝ်ႈဢွၵ်ႇႁဝ်း။ သင်သၢင်ႈလွင်ႈယုမ်ႇယမ်ယဝ်ႉၸိုင် ၸင်ႇၸၢင်ႈႁူမ်ႈၵၼ်ႁဵတ်းၵၢၼ်ၵႂႃႇလႆႈၶၢဝ်းယၢဝ်းလႄႈ ၸင်ႇတေမီးၸႂ်သဵတ်ႈၸႃႇတေႃႇၵၼ်။ ၵၢၼ်တူင်ႇၵူၼ်းၼႆႉ တေႁဵတ်းႁႂ်ႈမီးလွင်ႈၶိုပ်ႈၼႃႈ။ ၵၢၼ်တူင်ႇၵူၼ်းၵူႈလွင်ႈလွင်ႈၼႆႉ သင်ဝႃႈမီးလွင်ႈပွင်ႇသႂ်ၼႆၸိုင် မုၵ်ႉၸုမ်းယိူင်ႈၶႅၼ်း တေၵႅၼ်ႇၶႅင်မၼ်ႈၵိုမ်းလီ။ ၸုမ်းတူင်ႇၵူၼ်းၵူႈၸုမ်းၼႆႉ ၵမ်ႈၼမ်တိုၼ်းမီးလၵ်းၼမ်းတႃႇပူၵ်းပွင်ၵူၼ်းဝၢၼ်ႈၵူၼ်းမိူင်းယူႇယဝ်ႉလႄႈ ၽူႈၶဝ်ႈၸုမ်းလႄႈ ၵူၼ်းဝၢၼ်ႈၵူၼ်းမိူင်း တၵ်းတေမီးလွင်ႈၶိုပ်ႈၼႃႈမႃးယူႇဢမ်ႇႁၢင်ႉ။ ၵၢၼ်တူင်ႇၵူၼ်းၼႆႉ တေႁဵတ်းႁႂ်ႈမီးလွင်ႈၶူင်သၢင်ႈဢၼ်မႂ်ႇ။ ၵူၼ်းၵူႈၵေႃႉ ဢၼ်တူင်ႉၼိုင်ၸွမ်းၼႂ်းတူင်ႇဝူင်းၵူၼ်းၼႆႉ တိုၼ်းမီးၼမ်ႉၵတ်ႉၽႂ်မၼ်း။ ၼမ်ႉၵတ်ႉၵေႃႉၼိုင်ႈလႄႈၵေႃႉၼိုင်ႈ တေဢမ်ႇမိူၼ်ၵၼ်။ လွၵ်းလၢႆးပၢႆးဝူၼ်ႉၽႂ်မၼ်းၵေႃႈ ပႅၵ်ႇပိူင်ႈၵၼ်လႄႈ လွင်ႈၶူင်သၢင်ႈ CNN ၵေႃႈ တိုၼ်းတေပဵၼ်ဢၼ်မႂ်ႇမႂ်ႇဢွၵ်ႇမႃးလႆႈ။ သင်ဝႃႈလုၵ်ႉတီႈပၢႆးဝူၼ်ႉဢမ်ႇမိူၼ်ၵၼ် တၢင်းႁၼ်ထိုင်ဢမ်ႇမိူၼ်ၵၼ် ၸဵင်ႇႁပ်ႉႁူႉၽႂ်မၼ်းဢမ်ႇမိူၼ်ၵၼ် ၸိူဝ်းၼၼ်ႉသေ ႁူမ်ႈၵၼ်ၶူင်ဢွၵ်ႇ CNN ၸိုင် တေၸၢင်ႈၵႄႈလိတ်ႈလႆႈလွင်ႈၶဵင်ႇတႃႉၸွမ်းၵၼ်ၵႂႃႇလႆႈယူႇ။ မိူဝ်ႈတေၶဝ်ႈႁူမ်ႈသၢင်ႈၸွမ်းသေၸုမ်းၸုမ်းၼၼ်ႉ တၵ်းလူဝ်ႇႁူႉဝႆႉၸွမ်းၼင်ႇသၢမ်ၶေႃႈပႃႈတႂ်ႈၼႆႉ။ ၼိုင်ႈ၊ မိူဝ်ႈမီးလွင်ႈၵပ်းသိုပ်ႇၵပ်းသၢၼ်ၵၼ်တင်းၽူႈႁူမ်ႈသၢင်ႈၼႂ်းသေၸုမ်းၸုမ်းၼၼ်ႉ ႁဵတ်းသင်ၵေႃႈႁႂ်ႈဝူၼ်ႉလွင်ႈလီသေႁဵတ်းသၢင်ႈၵႂႃႇ။ သွင်၊ ၸဝ်ႈၵဝ်ႇႁဵတ်းၵၢၼ်ဢၼ်လႂ်ၵေႃႈ ႁႂ်ႈမီးလွင်ႈၼပ်ႉသွၼ်ႇသေ ၵုမ်းဝႆႉလွင်ႈလီမၼ်း မိူၼ်ၼင်ႇၶၢဝ်းယၢမ်း လႄႈ လွင်ႈၶိုၵ်ႉၶႅမ်ႉမၼ်းၸိူဝ်းၼႆႉ။ သၢမ်၊ ႁႂ်ႈမေႃၶိုၼ်းပိုၼ်ၽႄႈၶိုၼ်းလႄႈ ႁႂ်ႈမီးၸႂ်ႁပ်ႉႁူႉႁဵၼ်းဢဝ်ထႅင်ႈ။ လၢႆးသၢင်ႈတူင်ႇၵူၼ်းၼႆႉ မီးယူႇ 10 ပိူင်ၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ထႅင်ႈၶႃႈ။ ၼိုင်ႈ၊ ႁႂ်ႈမေႃၶဝ်ႈႁူမ်ႈသၢင်ႈၸွမ်းၵူၼ်းမိူင်းႁိမ်းႁွမ်း။ သွင်၊ ႁႂ်ႈမေႃၵပ်းသိုပ်ႇလၢတ်ႈၸႃတေႃႇၵူၼ်းတေႃႇၵူၼ်း။ သၢမ်၊ ႁႂ်ႈမေႃလူင်းတိုၼ်းၶၢဝ်းယၢမ်း။ သီႇ၊ ႁႂ်ႈၶဝ်ႈႁူမ်ႈၼႂ်းၵၢၼ်ပရႁိတ။ ႁႃႈ၊ ပေႃႈမႄႈလႄႈလုၵ်ႈလၢင်း ႁႂ်ႈသၢင်ႈလွင်ႈၵပ်းသိုပ်ႇၵပ်းသၢၼ်ၵၼ်ဝႆႉႁႂ်ႈလီ။ ႁူၵ်း၊ ဢွင်ႈတီႈလဵင်ႉလူလုၵ်ႈဢွၼ်ႇၸိူဝ်းၼႆႉၵေႃႈ ႁႂ်ႈမေႃၵပ်းသိုပ်ႇၵပ်းသၢၼ်ၵၼ်။ ၸဵတ်း၊ ႁဵတ်းလွင်ႈတူင်ႉၼိုင်ၼွၵ်ႈႁူင်းႁဵၼ်း ၼွၵ်ႈၶၢဝ်းယၢမ်းႁူင်းႁဵၼ်း။ ပႅတ်ႇ၊ ႁႂ်ႈၶွတ်ႇၽွတ်ႈဝႆႉၸုမ်းမေႃသွၼ် ၸုမ်းပေႃႈမႄႈလုၵ်ႈႁဵၼ်းၸိူဝ်းၼႆႉ။ ၵဝ်ႈ၊ ႁႂ်ႈၸတ်းပၢင်တူင်ႉၼိုင်တႃႇ 1 ဝၼ်း မိူၼ်ၼင်ႇၸတ်းပဵၼ်ပၢင်ဢၼ်ႁဵတ်းႁႂ်ႈၵူၼ်းၼမ်ႁူႉလွင်ႈၸုမ်းၸဝ်ႈၵဝ်ႇ။ 10၊ ႁႂ်ႈၸတ်းပၢင်ဢၼ်ၵဵဝ်ႇၵပ်းလွင်ႈပရႁိတ မိူၼ်ၼင်ႇတႃႇႁဵတ်းႁႂ်ႈၵူၼ်းၼမ်ႁူႉၸၵ်းၸုမ်းၸဝ်ႈၵဝ်ႇၼၼ်ႉ ႁႂ်ႈၸတ်းလဵင်ႉတၢင်းၵိၼ်တၢင်းယမ်ႉသေတီႈတီႈ ၸဵမ်ၸိူဝ်းၼႆႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း။ ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၼႂ်းလိူၼ်ၼႆႉ ၵူၼ်းမိူင်းတၢႆယွၼ်ႉမၢၵ်ႇၶိူင်ႈမိၼ်သိုၵ်းမၢၼ်ႈ မီးပၢၵ်ႇပၢႆ။ ၵၢင်းၵႄႇၼႂ်းပွၵ်ႉ ၶၢၼ်းႁေႃႇၶဝ်ႈၵူၼ်းမိူင်းသေ ၶိုၼ်းၶၢႆပၼ်ၸုမ်းၸႃးၽႅၼ်ႉ တီႈဝဵင်းၼမ်ႉၸၢင်။ သၽႃးမိူင်းထႆး မၵ်းမၼ်ႈပၵ်းပိူင်ယုၵ်ႉယၢင်ႈ ပၢင်တေႃႇလွင်ႈၵႃႇသီႇၼူဝ်ႇ ပဵၼ်တၢင်းၵၢၼ်။ ပၢင်တိုၵ်းတီႈမိူင်းပၢႆး သိုပ်ႇပဵၼ်ႁၢဝ်ႈႁႅင်းထႅင်ႈ သွင်ၾၢႆႇမီးလွင်ႈမၢတ်ႇၸဵပ်းလူႉတၢႆၼမ်။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ် ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈ ၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းႁဝ်းၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။